ပဵၼ်ၶုၼ်ၸဝ်ႈၸႃႇဝတေး။ သၢၼ်လွၵ်ႈသႃႇသၼႃႇၼႆႉ ၸၢင်ႈမီးလႆႈသွင်ပိူင်ၸိူင်ႉၼၼ် ၼႂ်းထီႇဢူဝ်ႇရီႇ ၼႂ်းထီႇဢူဝ်ႇရီႇ ပုတ်ႉထၽႃႇသႃႇႁဝ်းမႃးၸိူင်ႉၼၼ်ၼႃႇ။ ၼႂ်းၵမ်ႇၽႃႇလူင်ၼႆႉၵႂႃႇ ပီယၢဝ်းၶၢဝ်းႁိုင်ၵူၼ်း ပီယၢဝ်းၶၢဝ်းႁိုင် လၢႆပီလၢႆပၢၼ် လၢႆမိုၼ်ႇလၢႆမိုၼ်ႇပီ လၢႆႁဵင်ပီၼႆႉ ၵပ်းၵပ်းတၢင်းတၢင်းၵၼ်ၼႃႇ ၵႂႃႇၸိူင်ႉၼႆ တီႈၼႆႈၵေႃႈၼႆၸိုင် သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈဢၼ်ၼၼ်ႉၵေႃႈ ၸၢင်ႈပေႃႇမႃးပဵၼ်ပွၵ်ႈပဵၼ်မိူဝ်ႈ မီးၼိုင်ႈသူႇ ဢေႇၵပုၵ်ႉၵလ မီးသွင်သူႇလႆႈ။ ဢၼ်ၼၼ်ႉပဵၼ် သမ်ႇမႃႇသမ်ႇပုတ်ႉထ။ ပေႃးဝႃႈ သမ်ႇမႃႇသမ်ႇပုတ်ႉထ ၸိူဝ်းၼၼ်ႉ ဢမ်ႇမီး ပေႃးလႆႈသမ်ႉ ၸၢင်ႈမီးသင်ၼႆ ၸၢင်ႈမီးၶုၼ်သိၵ ၸၵ်ႉၸဝတီႇ ဢၼ်ဝႃႈ ၶုၼ်ၸၵ်ႉၸႃႇ ဢၼ်ဝႃႈၼႆၼၼ်ႉၼႃႇ မီးဢၼ်ၼၼ်ႉ။ ၼွၵ်ႈသႃႇသၼႃႇၼၼ်ႉ ၸၢင်ႈမီးမဵဝ်းၼၼ်ႉထႅင်ႈ။ ၶုၼ်ၸိူဝ်းၼၼ်ႉ ၸၢင်ႈမီးသင်ၼႆ ၵမ်သိၼ်ပႅတ်ႇသဵၼ်ႈၼႃႇ ၵမ်သိၼ်ပႅတ်ႇသဵၼ်ႈၼႆႉ ၶီႇၽွင်ႇၸၵ်ႉၸႃႇ ႁိူဝ်းမိၼ်ၶဝ်ၼၼ်ႉ ၵႂႃႇတၢင်းမိူဝ်းတၢင်းဢေႇ ၵႂႃႇသင်ႇသွၼ်ၵွၼ်ႇဢွႆႇ ဝၼ်းဝၼ်း မိူင်းမိူင်း ဝၼ်းတီႈ ဝၼ်းတီႈၼႆႉ ႁႂ်ႈပိူၼ်ႈယဵၼ်ငဵၼ်း ယဵၼ်ငဵၼ်း ယဵၼ်လမ်လမ်လႅမ်လႅမ် ဢွၼ်ၵၼ်ၵမ်သိၼ်ႁႃႈသဵၼ်ႈ ႁႂ်ႈမၼ်ႈမၼ်ႈၵိုမ်းၵိုမ်း ႁဵတ်းၼႆၶဝ်ၼၼ်ႉ။ ၶုၼ်ၸၵ်ႉၸႃႇၼၼ်ႉ ၸၢင်ႈမီးၽၢႆႇလႂ်ၵေႃႈ ဢမ်ႇလႆႈ ၼွၵ်ႈသႃႇသၼႃႇၼေႃႈ။ ၼွၵ်ႈသႃႇသၼႃႇ ၸၢင်ႈမီးၶဝ်ၸဝ်ႈၸိူဝ်းၼၼ်ႉ။ ႁႂ်ႈမီးသမ်ႇမႃႇသမ်ႇပုတ်ႉထတႄႉ ဢမ်ႇပဵၼ်လႆႈ။ ပေႃးၼႆၵေႃႈ ၸၢင်ႈၵႂႃႇႁူပ်ႉႁၼ် ၸဝ်ႈပိတ်ႉၸေႇၵပုတ်ႉထ။ ပေႃးဝႃႈ ၼွၵ်ႈသႃႇသၼႃႇၸိူဝ်းၼၼ်ႉၼႃႇ ထမ်ႇမေႃး ၸ ၼ တေႇသေယတိ တြႃးဢၼ်ႁေႃးဝႆႉၵေႃႈ ဢမ်ႇမီးယဝ်ႉ။ ပေႃးၼၼ် ဢၼ်ၸဝ်ႈၵေႃးတမႁဝ်းႁေႃးဝႆႉၼႆႉၼႃႇ မႂ်းတေႁၢႆၵႂႃႇၼေႃႈ၊ တေႁၢႆၵႂႃႇ။ ႁဵတ်းႁိုဝ်ႁၢႆၵႂႃႇလႃႇၼႆ မၼ်းတေႁဝ်းလၢတ်ႈယဝ်ႉ လၢႆးႁၢႆမၼ်း။ ပေႃးၼၼ် ဢၼ်ပိူၼ်ႈတႅမ်ႈႁဵတ်းတူဝ်လီႁိၼ် တူဝ်လီလဵၵ်း ႁဵတ်းပၵ်းဝႆႉၼႂ်းၵမ်ႇၽႃႇၼၼ်ႉၶႃႈၼႃႇ ၵိုတ်းၶႃႈၼႆ တေဝႃႈႁိုဝ်လႃႇ။ ၵိုတ်းယူႇ မၼ်းပဵၼ်လိင်ႇၵႃႉမၼ်းၵူၺ်းၼႃႇ ႁၢင်ႈၽၢင်မၼ်းၵူၺ်းၼႃႇ။ ၸွင်ႇမၼ်းတေလုၵ်ႉလၢတ်ႈၵႂၢမ်းမႃးတေႃႇႁဝ်းလႆႈ လိၵ်ႈႁိၼ်ႁဝ်းၼၼ်ႉၼႃႇ လုၵ်ႉလၢတ်ႈလႆႈၼႃႇ။ လိၵ်ႈႁိၼ်လိၵ်ႈၽႃၼၼ်ႉၵေႃႈ မၼ်းလုၵ်ႉလၢတ်ႈၵႂၢမ်းတေႃႇႁဝ်းလႆႈ။ တႄႉႁႃႉ ပဵၼ်တြႃးမင်ႇၵလႃႇ 38 ပိူင် သူၵျၢင်ႉႁႃးလႄႈ ပေႃးသူၵျၢင်ႉၵမ်ႁႃးလႄႈ သူတေလႆႈလီလႆႈပဵၼ်လႆႈၵတ်းလႆႈယဵၼ်လႆႈ တြႃးၼႆႉ တေလုၵ်ႉၵျွင်းၼႆႉ ဢွၵ်ႇမႃးဝႃႈႁဝ်းဝႃႈ မႃးဝႃႈလႆႈ။ ၵွပ်ႈၼၼ်လႄႈ ၼွၵ်ႈသႃႇသၼႃႇၼၼ်ႉ တြႃးၵေႃႈမီး။ ၸဝ်ႈပၸ်ႉၸေႇၵပုတ်ႉထၼၼ်ႉၵေႃႈ တေႃႇတႄႉမေႃပၼ်ၵွၼ်းႁႂ်ႈတၵႃႇၶဝ် လႆႈယူႇငၢမ်းၶျၢမ်းသႃႇ ၸဵဝ်းသုၼ်ႇၵူႈတဵင်တၼ်း ၼင်ႇဢေႇသႃႇတြႃး တၢင်းၽွင်းႁဝ်းသႂ်ႇ ၶႂ်ႈမီးပဵၼ်ဝႆႉၼႆ ၵေႃႈၵႃႈၼၼ်ႉၼႆႉ။ ပေႃးတေဝႃႈၼၼ်မႃးၼႆ ၸဝ်ႈၶဝ်သမ်ႉမႃးၶုၵ်းၸရၢႆးသၢင်ႇ ၶုၵ်းၸရၢႆးမုၼ်ၼၼ်ႉ မိူင်းတႆးၼႆႉ ပေႃးဝႃႈ ပွၵ်ႈလႂ်ပွၵ်ႈလႂ် တၵႃႇၶဝ်မႃးလူႇမႃးတၢၼ်း မိူဝ်ႈလႂ်ၵေႃႈ ယဝ်ႉသပိတ်ႉတီႈ ဢဝ်လဵဝ်တီႈလဵဝ်လႆႈ မိူဝ်ႈလဵဝ်ၼႆႉ ပဵၼ်ၼၼ်မႃးၼႆ ၶိတ်ႉသႃႇသၼႃႇ ၸဝ်ႈပၸ်ႉၸေႇၵပုတ်ႉထ ပေႃးၵႆဢဝ်ယူႇ ၼႆလူႇၼႆဝူၼ်ႉၸိူင်ႉၼၼ်မႃး တၵႃႇၶဝ်ၵေႃႈ လႆႈမႃးလူႇ ဢေႃႈ သပိတ်ႉတီႈ ဢဝ်ယူႇ ဝႃႈၸၼ်ႉလူႇ တၵႃႇၵေႃႈ လႆႈမႃး ဢေႃႈ သပိတ်ႉတီႈ ဢဝ်ယူႇ ဝႃႈၸၼ်ႉလူႇ တီႈ တီႈၵေႃႈလႆႈယူႇ ၸွင်ႇသႃႇသၼႃႇ ၽြႃးပဵၼ်ၸဝ်ႈ တေၽႄႈဢႃႈ ဢမ်ႇၽႄႈ။ ပေႃးပဵၼ်ၼၼ်မႃးၼႆ တွင်းတေႁၢင်ႈၸႃႉၵႂႃႇဢေႃႈ ႁၢင်ႈၸႃႉဢေႃႈ။ ပဵၼ်ၼႂ်းသႃႇသၼႃႇယူႇၵေႃႈ ပေႃးတေဢႃးၵူဝ်း သပိတ်ႉတီႈ ဢဝ်ယူႇ တီႈၼႆႈ ၸၢင်ႈပဵၼ်ၼွၵ်ႈသႃႇသၼႃႇၵႂႃႇၼႃႇ ၸွင်ႇၸႂ်ႈဢေႃႈ။ ၵွပ်ႈၼၼ်လႄႈ